မႂ်ႇသုင်ၶႃႈ ပီႈၼွင်ႉတႆးၵူႈၵေႃႉၶႃႈ၊ မႃးႁူပ်ႉထူပ်းၺႃးၶႃႈ ၼၢင်းလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ ၵူၺ်းၵႃႈ ဢွၼ်တၢင်းသုတ်း မိူဝ်ႈၼႆႉ ၵွၼ်ႇတီႈႁဝ်းၶႃႈ တေမႃးႁဵၼ်းႁူႉၵႂႃႇၸွမ်းၵၼ်ၼႆ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း မႃးၶျွင်ႈယူႇထုပ်ႉၶႃႈ ၶႃႈသေၵမ်းၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈႁိုင်တီႈၵိူင်းၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၶႃႈ။ ဢေႃႈၶႃႈ မႃးၶႃႈ ႁဝ်းၶႃႈ ၵႂႃႇတူၺ်းၸွမ်းၵၼ်ၶႃႈ ဝႃႈမိူဝ်ႈၼႆႉ ႁဝ်းၶႃႈတေမႃးႁဵၼ်းႁူႉလွင်ႈသင် ၵႂႃႇၸွမ်းၵၼ်ၼႆ။ ဢေႃႈၶႃႈ phrasal verb ၼႆၶႃႈၼေႃႈ ၵေႃႈ get ၼႆၶႃႈၼႃႇ get ၵေႃႈၶိုဝ်းပွင်ႇဝႃႈ ဢဝ်မႃး ၼႆၶႃႈၼေႃႈ။ ဢေႃႈၶႃႈ โครงสร้างประโยค ၶႃႈၼႃႇ။ ဢေႃႈၶႃႈ กริยาวลี ၼႆၶႃႈႁႃႉ ၵႂၢမ်းထႆးၶႃႈၵေႃႈ ပေႃးဢမ်ႇပႆႇႁူႉၶႃႈၼႆႉ กริยาวลี ၼႆၶႃႈၼေႃႈ။ ဢေႃႈၶႃႈ โครงสร้าง ၼႆၶႃႈၼႃႇ။ ၵႂၢမ်းတႆးႁဝ်းၵေႃႈ မၼ်းၵေႃႈပွင်ႇဝႃႈ ဢၼ်သၢင်ႈမၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းမီးႁိူၼ်း ႁဝ်းတေႁဵတ်းႁိူၼ်းလင်ၼိုင်ႈၼႆၵေႃႈ မၼ်းၵေႃႈတေတွင်ႈမီးမႆႉ မီးသဝ် မီးဢီႈသင် မၼ်းတေမႃးတေႃႇႁႂ်ႈမၼ်းပဵၼ်ႁိူၼ်းၼိုင်ႈလင်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်တီႈႁဝ်းတေမႃးတေႃႇၼႆႉ မၼ်းတေဢဝ်ဢၼ်လႂ်မႃးတေႃႇဢွၼ်တၢင်းၼႆၶႃႈၼေႃႈ။ ၵေႃႈၶႃႈ မိူဝ်ႈၼႆႉ ႁဝ်းၶႃႈၵေႃႈတေဢဝ်လွင်ႈဝႃႈ get ၼႆၶႃႈၼေႃႈ။ get ၵေႃႈဢဝ်ၼႆၶႃႈၼႃႇ ပွင်ႇဝႃႈဢဝ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈတူၺ်းၸွမ်းၵၼ်ၶႃႈ ဝႃႈမၼ်းပဵၼ်မီးၸိူင်ႉႁိုဝ်လၢႆလၢႆၼႆ။ ဢေႃႈၶႃႈ get get ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶူင်းသၢင်ႈဢၼ်ယႂ်ႇယႂ်ႇမၼ်းၶႃႈၼႃႇ ဢၼ်တီႈလမ်ႇလွင်ႈၶွင်မၼ်းၶႃႈၼႃႇ ဢၼ်တူဝ်ၼႆႉၶႃႈၼႃႇ။ ဢေႃႈၶႃႈ up down on between out along off in away through over ၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈၶႃႈ ႁဝ်းႁဵတ်းၶူင်းသၢင်ႈ ပႅင်ႇပရယူၵ်ႇဝႆႉပၼ်ယဝ်ႉၶႃႈၼႃႇ ဝႃႈမၼ်းမီးၸိူင်ႉႁိုဝ်လၢႆလၢႆ ၸႂ်ႉတိုဝ်းၸိူင်ႉႁိုဝ်ၼႆ။ တႄႇဝႃႈ ပီႈၼွင်ႉႁဝ်းၶဝ် သႃမၢတ်ႈၵႂႃႇပိၼ်ႇဝႃႈ တေလႆႈ ႁဝ်းၶႃႈၶႂ်ႈၸႂ်ႉၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ပိၼ်ႇဢဝ်ၶေႃႈၵႂၢမ်းၶွင်မၼ်း တီႈႁဝ်းၶႃႈတေၸႂ်ႉၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ လႅၵ်ႈလၢႆႈဢဝ်ၵေႃႉလဵဝ်ႁဝ်းၶႃႈၼေႃႈ။ ဢေႃႈၶႃႈ မႃးၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၼႆႉၵေႃႈပွင်ႇဝႃႈ get up get up ၼႆၶႃႈၼႃႇ။ ဢေႃႈၶႃႈ လုၵ်ႉၶိုၼ်ႈ ၼႆၶႃႈၼေႃႈ ยืนขึ้น ၼႆၶႃႈၼႃႇ။ ဢေႃႈၶႃႈ get away get away ၵေႃႈ ၵႂႃႇၵႆၵႆ ၵႂႃႇတီႈလႂ်တီႈမၼ်းၵႆၵႆၶႃႈၼေႃႈ။ Go for vacation go for vacation ၵေႃႈၶိုဝ်း I get away I go for vacation ၼႆၶႃႈၼေႃႈ။ ဢေႃႈၶႃႈ go for vacation ၵေႃႈၶိုဝ်း ႁဝ်းၵႂႃႇတီႈလႂ်တီႈၼိုင်ႈ ၵႂႃႇလိုဝ်ႈႁိူဝ်ႉၸႂ်ႁဝ်းၼၼ်ႉၼႃႇၶႃႈၼေႃႈ။ ယူႇတီႈႁဵတ်းၵၢၼ်မၼ်းၵေႃႈ ႁိူဝ်ႉၼႃႇယဝ်ႉၼႆ ႁဝ်းၵေႃႈၶႂ်ႈၵႂႃႇတီႈလႂ်တီႈၵႆၵႆ ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ် လိုဝ်ႈၸႂ်ၼႆၶႃႈၼေႃႈ။ ဢေႃႈၶႃႈ get away go for vacation ဢေႃႈၶႃႈ ၵႂႃႇတီႈလႂ်ၵႆၵႆ ၵႂႃႇလႄႇလိုဝ်ႈႁိူဝ်ႉၸႂ်ၼႆၶႃႈၼေႃႈ။ ไปที่ไหนไกลๆ ไปเที่ยว ၼႆၶႃႈၼႃႇ။ Get in the car get in the car ၼႆၶႃႈၼေႃႈ။ ၶဝ်ႈၵႂႃႇၼႂ်းၵႃးၼႆၶႃႈၼေႃႈ။ เข้าไปในรถ ၼႆၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ get down get down ၵေႃႈ လူင်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၼင်ႈလူင်းၼႆ ၼႆၶႃႈၼႃႇ ပုင်ႇမၢင်ၶႃႈၼႃႇ ၼင်ႈလူင်းၼႆၶႃႈၼေႃႈ get down ၵေႃႈ မၼ်းၵေႃႈတဵမ်ဝႃႈၸိူင်ႉဝႃႈ ပေႃးဝႃႈ sit down ၵေႃႈပွင်ႇဝႃႈၼင်ႈလူင်းၼႆၶႃႈ get down ၼႆၵေႃႈ မိူၼ်ၸိူင်ႉဝႃႈ ႁဝ်းလူင်းၵႂႃႇတႅမ်ႇတႅမ်ႇၼၼ်ႉၼႃႇၶႃႈၼေႃႈ။ Get between the market get between the market မိူၼ်ၸိူင်ႉၼင်ႇ မၢႆထိုင်ဝႃႈ ၼႂ်းလဝၢင်ႇၵၢတ်ႇၼႆၶႃႈၼေႃႈ မၼ်းတေမီးၵၢတ်ႇ လႄႈၵေႃႈမီးတိုၵ်းသုင်သုင်ၼႆၵေႃႈ မၼ်းၵေႃႈယူႇၼႂ်းတူင်ႇၵၢင်မၼ်းၼႆၶႃႈၼႃႇ။ ဢေႃႈ between ၵေႃႈၶိုဝ်းယူႇတူင်ႇၵၢင်မၼ်းၼႆၶႃႈ ယူႇၼႂ်းလဝၢင်ႇ တင်းၵၢတ်ႇလႄႈတင်းတိုၵ်းသုင်သုင်ၼႆၶႃႈၼေႃႈ။ ၸိူင်ႉၼႆၶႃႈၼႃႇ ယူႇၼႂ်းၵႄႈၵၢင်ၼႆၶႃႈၼေႃႈ ယူႇၼႂ်းလဝၢင်ႇၼႆၶႃႈၼႃႇ။ Get over it get over it ၵေႃႈမၢႆထိုင်ၸိူင်ႉဝႃႈ ႁဝ်းမီးပၼ်ႁႃ ႁႂ်ႈမၼ်းပူၼ်ႉၵႂႃႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းမီးပၼ်ႁႃ မီးဢီႈသင်ၵေႃႈယဝ်ႉ မိူၼ်ဝႃႈ ႁဝ်းထုၵ်ႉႁူထုၵ်ႉၸႂ်ႁဝ်းၼႃႇ ႁဝ်းမီးဢီႈသင်တီႈၶမ်ႁူၶမ်ၸႂ်ႁဝ်းၼႆၶႃႈၼေႃႈ ႁဝ်းၵေႃႈပွင်ႇဝႃႈ get over it ၼႆၵေႃႈ ပွႆႇႁႂ်ႈမၼ်းပူၼ်ႉၵႂႃႇသေ ႁဵတ်းႁႂ်ႈမၼ်းယႃႇပေမႃးသုၵ်ႉယုင်ႈၼႂ်းႁူဝ်ၸႂ်ႁဝ်းထႅင်ႈၼႆၶႃႈၼႃႇ။ Get on the bus. Get on the bus ၼႆၵေႃႈ ၶိုၼ်ႈၵႂႃႇၼႂ်းရူတ်ႉမေး ၼႆၶႃႈၼေႃႈ။ ဢေႃႈၶႃႈ ขึ้นไปในรถค่ะนะ ဢေႃႈၶႃႈ เข้าไปในรถนั่นแหละเนาะ ဢေႃႈၶႃႈ ဢေႃႈၶႃႈ get along with someone ၼႆၶႃႈၼႃႇ။ Get along with someone ၵေႃႈၶိုဝ်း မိူၼ်ၸိူင်ႉဝႃႈ ႁဝ်းၶဝ်ႈၸွမ်းၵူၼ်းၵေႃႉၼၼ်ႉလႆႈလီ ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၵႂႃႇႁဵတ်းၵၢၼ်တီႈမႂ်ႇၼႆၶႃႈၼႃႇ ႁဝ်းၶဝ်ႈၸွမ်းၽၼၵ်ႉငၢၼ်းၵေႃႉၼၼ်ႉလႆႈလီ ၵူၼ်းၵေႃႉၼၼ်ႉ ပႅပ်ႇဝႃႈ ႁဝ်းႁဵတ်းၵၢၼ်ၶဝ်ႈတိၼ်ၶဝ်ႈမိုဝ်းၵၼ်လႆႈလီ ၼႆၶႃႈၼေႃႈ။ Get through the hard times. Get through the hard times ၵေႃႈ ၽၢၼ်ႇပူၼ်ႉၶၢဝ်းယၢမ်းတီႈယၢပ်ႇၸႂ် ၼႆၶႃႈၼႃႇ။ ၵေႃႈ ၽၢၼ်ႇပူၼ်ႉၸူင်ႈဝေႇလႃႇတီႈလမ်ႇပၢၵ်ႇ ၼႆၶႃႈၼေႃႈ။ ၵေႃႈ ၼႂ်းၶၢဝ်းယၢမ်းတီႈႁဝ်းမီးတၢင်းတုၵ်ႉၶၸႂ်ၼႄႇ တၢင်းတီႈယၢပ်ႇၽိုတ်ႇၸႂ်ၼႄႇၼႆႉ ႁဝ်းၵေႃႈ ၽၢၼ်ႇမၼ်းပူၼ်ႉၵႂႃႇလႆႈလီ ၼႆၶႃႈၼႃႇ။ Get out of my mind. Get out of my mind ၼႆၶႃႈၼႃႇ။ ဢေႃႈၶႃႈ ဢဝ်မၼ်းဢွၵ်ႇၵႂႃႇၼႂ်းတၢင်းဝူၼ်ႉႁဝ်း ၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉဝႃႈ ႁဝ်းသုၵ်ႉယုင်ႈႁူ သုၵ်ႉယုင်ႈၸႂ်ႁဝ်းၼႃႇ ႁဝ်းဢမ်ႇၶႂ်ႈယိၼ်းလွင်ႈမၼ်းၼႆႉထႅင်ႈႁဝ်းဝႃႈၼႆ ဢဝ်မၼ်းဢွၵ်ႇၵႂႃႇၼႂ်းတၢင်းဝူၼ်ႉၵဝ်လူး เอามันออกไปจากความคิดของฉัน ၼႆၸိူင်ႉၼႆၼႆႉၶႃႈၼေႃႈ။ တၢင်းဝူၼ်ႉၶွင်ႁဝ်းၼႆႉၶႃႈၼႃႇ ယႃႇပေမႃးယူႇၼႂ်းႁူဝ်ၸႂ် ၼႂ်းႁူဝ်ၵေႃႈထႅင်ႈၼႆ ႁႂ်ႈပွင်ႇဝႃႈၸိူင်ႉၼႆၶႃႈၼေႃႈ။ Get off the train. Get off the train ၵေႃႈၶိုဝ်း ลงจากรถไฟ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶိုၼ်ႈလူတ်ႉၾႆးၵေႃႈ ႁဝ်းၵေႃႈလူင်းၸၢၵ်ႇလူတ်ႉၾႆး ၼႆၶႃႈၼႃႇ။ မိူၼ်ၸိူင်ႉဝႃႈ ႁဝ်းဢွၵ်ႇ ႁဝ်းလူင်းၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်းၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၶႃႈၼႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶႃႈႁဝ်းလၢတ်ႈဢွၵ်ႇမႃး သမ်ႉၼဵၵ်းဢမ်ႇထုၵ်ႇတွင်ႈၼႆ ၼၼ်ႉၵေႃႈ မိူၼ်ၸဝ်ႈၶွင်ၽႃႇသႃႇၼႆ ၼႆၵေႃႈ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶဝ် ၶႂ်ႈၵႂႃႇႁႂ်ႈသဵင်မိူၼ်ၸိူင်ႉၼင်ႇ ၸဝ်ႈၶွင်ၽႃႇသႃႇ ပႅတ်ႈတႄႉတႄႉၼႆၵေႃႈ ၼႄႉၼမ်းႁႂ်ႈၵႂႃႇႁဵၼ်းၸွမ်း ၸဝ်ႈၶွင်ၽႃႇသႃႇၶႃႈၼေႃႈ။ ဢေႃႈၶႃႈ တႄႇဝႃႈ ၶႃႈႁဝ်းၵေႃႈ တေၶတ်းၸႂ်ႁဵတ်းၶလိပ်ႉဢွၵ်ႇမႃးၼမ် ႁႂ်ႈမၼ်းလီတီႈသုတ်း တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၶႃႈ။ ႁဝ်းၵေႃႈ တင်ႈၸႂ်တႄႉတႄႉဝႃႈဝႃႈၶႃႈ ၵူႈၶလိပ်ႉၵူႈဢၼ် တီႈၶႃႈႁဝ်းႁဵတ်းဢွၵ်ႇမႃးၼႆႉ ၸႂ်တဵမ်ၸႂ် 100% တေႁဵတ်းဢွၵ်ႇမႃးပၼ် တွၼ်ႈတႃႇပီႈၼွင်ႉတႆးႁဝ်းၶဝ် โดยเฉพาะၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶဝ် မီးၶႂၢမ်းထၢမ်ဢီႈသင်သေဢမ်ႇဝႃႈၶႃႈၼေႃႈ ထၢမ်ၶဝ်ႈမႃးလႆႈၶႃႈ ၶွမ်းမႅၼ်ႉၶဝ်ႈမႃးလႆႈၶႃႈ ၶႃႈႁဝ်းတေတွပ်ႇပၼ်ၵမ်းလဵဝ်ၶႃႈၼေႃႈ။ I hope you have enjoyed this video and hope to see you again soon. Thank you for watching. I will see you. And it's time to say goodbye, guys. Bye bye. ၶႃႈ ယၢမ်းလဵဝ်ၵၼ်ၶႃႈ မႂ်ႇသုင်ၶႃႈ။